မႂ်ႇသုင်ၶႃႈ မႃးႁူပ်ႉထူပ်းၺႃးၶႃႈ ၼွင်ႉလမ်ထႅင်ႈယဝ်ႉၶႃႈ။ ၸွင်ႇယူႇလီၵိၼ်ဝၢၼ်ၵၼ်ယူႇၶႃႈၼႄႇ။ ၶႃႈတႄႉ ယူႇလီၵိၼ်ဝၢၼ်ယူႇၶႃႈ။ ဢွၼ်တၢင်းသုတ်းၼႆႉ သင်ၸိူဝ်ႉဝႃႈ ၶလိပ်ႉၼႆႉ မီးၽွၼ်းလီ တွၼ်ႈတႃႇပီႈၼွင်ႉတႆးႁဝ်းၶဝ်ၼႆ ယႃႇပေလိုမ်း ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ် ၶျွင်ႈယူႇထုပ်ႉၶႃႈသေၵမ်းၶႃႈၼေႃႈ။ ၶႃႈႁဝ်းပႂ်ႉမုင်ႈမွင်း တႃႇတေႁဵတ်းၶလိပ်ႉမႂ်ႇမႂ်ႇ ဢွၵ်ႇမႃးပၼ် တွၼ်ႈတႃႇပီႈၼွင်ႉတႆးႁဝ်းၶဝ်ယူႇၶႃႈ။ ဢေႃႈၶႃႈ ႁဝ်းမႃးတူၺ်းၵၼ်ၶႃႈၼေႃႈ။ ႁဝ်းၶႃႈတေမႃးႁဵၼ်းၵႂႃႇၸွမ်းၵၼ် လွင်ႈသင်မိူဝ်ႈၼႆႉၼႆ Today we are going to learn about greetings ၼႆၶႃႈၼေႃႈ။ ၵေႃႈၶိုဝ်း ၵၢၼ်တွင်ႈတၵ်ႉ ၼႆၶႃႈၼႃႇ။ ၼႂ်းတွၼ်ႈတႃႇပီႈၼွင်ႉတႆးႁဝ်းၶႃႈ တေလႆႈႁူႉၵႂႃႇၸွမ်းၵၼ်ၶႃႈၼေႃႈ။ ၵေႃႈဝႃႈ ထုင်းၸၢမ်ႇ ၵူၼ်းၼွၵ်ႈမိူင်းၶဝ် ၵူၼ်းၶဝ်တေမိူၼ်ၸိူင်ႉဝႃႈ တႃႇတေတၵ်ႉဝႃႈ မႂ်ႇသုင် ယူႇလီၵိၼ်ဝၢၼ်ယူႇႁႃႉၼႆ မၼ်းပဵၼ်လွင်ႈသမ်ႇမတႃႇ တီႈႁဝ်းၶႃႈတေတွင်ႈလႆႈထၢမ်ၵၼ်ၵူႈဝၼ်းၶႃႈၼႃႇ။ ဢမ်ႇဝႃႈႁဝ်းႁူပ်ႉၵၼ်လၢႆဝၼ်းၵေႃႈယဝ်ႉလႄႈ ပွၵ်ႈၼိုင်ႈလၢႆၵမ်းၵေႃႈယဝ်ႉ မိူၼ်ၸိူင်ႉဝႃႈ ႁဝ်းႁူပ်ႉၶဝ်မိူဝ်ႈၵၢင်ၼႂ်ၵမ်းၼႆ ၵၢင်ဝၼ်းၶဝ်မႃးထႅင်ႈၼႆ ၵၢင်ၶမ်ႈၶဝ်မႃးထႅင်ႈၼႆၼႆ မၼ်းပဵၼ်ဢၼ်ၼႆႉ ႁဝ်းၵေႃႈတေလႆႈထၢမ်ၵူႈၶၢဝ်းယၢမ်း တီႈႁဝ်းႁၼ်ၵၼ်ၼႆၶႃႈၼေႃႈ။ ဢေႃႈၶႃႈ မႃးၶႃႈ ႁဝ်းၵႂႃႇတူၺ်းၸွမ်းၵၼ်ၶႃႈၼေႃႈ ဝႃႈမၼ်းမီးၸိူင်ႉႁိုဝ်ၽွင်ႈၼႆ။ Greetings. ဢေႃႈၶႃႈ Okay, here we go. How are you? How are you? ၼႆၵေႃႈ ယူႇလီယူႇႁႃႉ ၼႆၶႃႈၼေႃႈ။ ဢၼ်ၼႆႉၶႃႈၼႃႇ ယူႇလီယူႇႁႃႉ ၼႆၶႃႈၼေႃႈ။ How are you doing? How are you doing? ၼႆၵေႃႈ မၼ်း ၶႂၢမ်းမၢႆၶွင်မၼ်း တီႈပိူၼ်ႈထၢမ်တႄႉတႄႉၵေႃႈဝႃႈ ယူႇလီယူႇႁႃႉ ၼႆၶႃႈ။ တႄႇဝႃႈ ပေႃးဝႃႈ ပႄတူင်းတူဝ်ၶွင်မၼ်းၵေႃႈၶိုဝ်း သူႁဵတ်းသင်ယူႇလႃႇ ၼႆ။ တႄႇဝႃႈ မၼ်းဢမ်ႇၸႂ်ႈၸိူင်ႉၼၼ်ၶႃႈၼႃႇ။ ႁဝ်းတေတွင်ႈတွပ်ႇဝႃႈ ၶဝ်ထၢမ်ႁဝ်းဝႃႈ ယူႇလီယူႇႁႃႉ ၼႆၶႃႈၼေႃႈ။ ဢေႃႈၶႃႈ How is everything? How is everything? ၵေႃႈၶိုဝ်း ပဵၼ်ၸိူင်ႉႁိုဝ်ၽွင်ႈလႃႇ ၼႆၶႃႈၼေႃႈ။ ၸၢတ်ႈပၢၼ် ပဵၼ်ၸိူင်ႉႁိုဝ် ၼႆၶႃႈၼေႃႈ။ ဢေႃႈၶႃႈ How is everything? ၵေႃႈၶိုဝ်း ဢၼ်ၼႆႉၵေႃႈ ၸၢတ်ႈပၢၼ်ပဵၼ်ၸိူင်ႉႁိုဝ် ၵေႃႈၶႂ်ႈမၢႆထိုင်ၸိူင်ႉၼႆၶႃႈၼႃႇ။ ဢေႃႈၶႃႈ Are you alright? Are you alright? ၼႆၵေႃႈၶိုဝ်း သူပဵၼ်ႁိုဝ်လႃႇ ၸွင်ႇသူဢူဝ်ႇၶေႇႁႃႉ သူပဵၼ်ၸိူင်ႉႁိုဝ် ၼႆ ၸိူင်ႉၼႆၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ႁဝ်းၵႂႃႇ ႁဝ်းမီးယၢင်ႇ တမ်ႇတိူဝ်ႉၼိူဝ်ႉႁဝ်းႁိုဝ် ၼၼ်ႉၵေႃႈ ႁဝ်းၵႂႃႇလူမ်ႉမႃးႁိုဝ် ႁဝ်းပဵၼ်ဢီႈသင်ၵေႃႈယဝ်ႉ ႁဝ်းၼႃႈတိုၼ်ႇတႃတိုၼ်ႇတိၼ်မႃးႁေၵေႃႈ ပိူၼ်ႈၵေႃႈတေထၢမ်ႁဝ်း မိူၼ်ၸိူင်ႉဝႃႈ ႁဝ်းၶႃႈတူၵ်းၸႂ်မႃးၼႄႇၼႄႇ ႁဝ်းလူႉမိူၼ်ဝႃႈ ႁဝ်းတူၺ်းဢမ်ႇယူႇလီၼႄႇ ႁဝ်းၼႃႈသဝ်းသဝ်းၼႄႇ ႁဝ်းမိူၼ်ၸိူင်ႉဝႃႈ ႁဝ်းဢမ်ႇမီးႁႅင်းၸႂ် ႁဝ်းမိူၼ်ၸိူင်ႉဝႃႈ ႁဝ်းဢမ်ႇၽိူၵ်ႇၸိုၼ်ႈၶၢဝ်သႂ် တၢင်ႇဝၼ်းမိူဝ်ႈၼႆႉၼႆၶႃႈၼေႃႈ။ ပိူၼ်ႈၵေႃႈတေထၢမ်ႁဝ်း Are you alright? ၼႆၶႃႈၼႃႇ။ ဢေႃႈ ၼႆၶႃႈ ပိူၼ်ႈၵေႃႈတေထၢမ်ႁဝ်းၸိူင်ႉၼႆ သူပဵၼ်ၸိူင်ႉႁိုဝ်ၽွင်ႈ ၸွင်ႇသူဢူဝ်ႇၶေႇႁႃႉ ၼႆၶႃႈၼႃႇ။ ဢေႃႈၶႃႈ How are you? How are you doing? How is everything? Are you alright? ၼႆၶႃႈၼႃႇ။ ဢေႃႈၶႃႈ ၼႆႉၵေႃႈပဵၼ်လွင်ႈသမ်ႇမတႃႇ တီႈၵူႈၵူၼ်းၵူႈၵေႃႉ တေတွင်ႈလႆႈထၢမ်ၵၼ် ၼႆၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်းထႅင်ႈၶႃႈ ဝႃႈမီးၸိူင်ႉႁိုဝ်ၽွင်ႈထႅင်ႈၶႃႈ။ ၽိုၵ်း ယွၼ်းႁႂ်ႈပီႈၼွင်ႉတႆးႁဝ်းၶဝ် ၽိုၵ်းလၢတ်ႈ ၵူႈဝၼ်းၵူႈဝၼ်းၶႃႈၼေႃႈ။ ႁဝ်းၶႃႈတေလႆႈတွင်းလႆႈၶႃႈၼႃႇ။ ဢေႃႈၶႃႈ What's up? What's up? ၵေႃႈၶိုဝ်း ပေႃး မၼ်းၵေႃႈတေပွင်ႇဝႃႈ မၼ်းတေပဵၼ်မိူၼ်ၸိူင်ႉဝႆးရုၼ်ႈၶဝ်တေထၢမ်ၵၼ်ၼေႃႈ။ ပဵၼ်ၸိူင်ႉႁိုဝ်လႃႇ မီးသင်ၼႃႇ မီးလွင်ႈသင်ၼႃႇ What's up? ပဵၼ်ၸိူင်ႉႁိုဝ် ၼႆၸိူင်ႉၼႆၼႆၶႃႈၼေႃႈ။ ဢေႃႈၶႃႈ How is life treating you? How is life treating you? ၼႆၵေႃႈၶိုဝ်း တေလၢတ်ႈၸိူင်ႉႁိုဝ်ၵၼ်ၼႆ ပေႃးပဵၼ်ၵႂၢမ်းထႆးတႄႉၵေႃႈ မိူၼ်ၸိူင်ႉၼင်ႇဝႃႈ ชีวิตปฏิบัติกับคุณยังไง ၼႆၶႃႈၼေႃႈ။ ပေႃးပဵၼ်ၵႂၢမ်းထႆးၶႃႈၼႃႇ ၵေႃႈၵႂၢမ်းတႆးႁဝ်း တေလႆႈလၢတ်ႈၸိူင်ႉႁိုဝ် သတႅင်းၸိူင်ႉႁိုဝ်ၶႃႈလႃႇ။ ၸၢတ်ႈပၢၼ်သူ ၸၢတ်ႈပၢၼ်သူ ႁဵတ်းၸိူင်ႉႁိုဝ်တေႃႇသူ ၼႆၶႃႈယဝ်ႉ။ တႄႇဝႃႈ ၵႂၢမ်းတႆးႁဝ်း မၼ်းၵေႃႈဢမ်ႇမီး ၼႆၶႃႈၼေႃႈ။ မၢင်မဵဝ်းၼႆႉၵေႃႈ မၼ်း ၵႂၢမ်းၾရင်ႇၼႆႉ မၼ်းၼမ်ၼႃႇ ပူၼ်ႉတီႈၼႆႉ ၵႂၢမ်းတႆးႁဝ်း မၼ်းဢမ်ႇမီးဢၼ်ပႄမၼ်းၶႃႈၼေႃႈ။ ဢေႃႈၶႃႈ How is life treating you? ၵေႃႈၶိုဝ်း ชีวิตปฏิบัติกับคุณยังไง ၼႆၶႃႈၼေႃႈ။ ႁဝ်းဢဝ်ၸိူင်ႉၼႆဢေႃႈၶႃႈၼႃႇ။ ဢေႃႈၶႃႈ Is everything okay? Is everything okay? ၵေႃႈၶိုဝ်း ၵူႈၸိူဝ်ႉၵူႈလွင်ႈလီယူႇႁႃႉ ၼႆၶႃႈၼႃႇ။ ဢေႃႈၶႃႈ ၵႂၢမ်းၶေႃႈၼႆႉၵေႃႈ တေပွင်ႇဝႃႈ ၵူႈၸိူဝ်ႉၵူႈလွင်ႈလီယူႇႁႃႉ ၸွင်ႇလီ ၼႆၶႃႈၼေႃႈ။ ၵူႈၸိူဝ်ႉၵူႈလွင်ႈၸွင်ႇလီ ၼႆၶႃႈၼႃႇ။ ဢေႃႈၶႃႈ How have you been? How have you been? ၵေႃႈမိူၼ်ၼင်ႇဝႃႈ သူပဵၼ်ၸိူင်ႉႁိုဝ်ၽွင်ႈလႃႇ ၼႆၶႃႈၼေႃႈ။ ၸၢတ်ႈပၢၼ်ပဵၼ်ၸိူင်ႉႁိုဝ်ၽွင်ႈ တီႈပူၼ်ႉမႃး ၼႆၶႃႈၼေႃႈ။ ၶႂ်ႈမၢႆထိုင်ၸိူင်ႉၼႆၶႃႈ။ ဢေႃႈၶႃႈ ႁဝ်းမႃးဝႃႈၵၼ်ထႅင်ႈၵမ်းၶႃႈ ၼိုင်ႈ ၵမ်းၼိုင်ႈၶႃႈၼေႃႈ။ What's up? ၼႆၶႃႈၼႃႇ။ What's up? How is life treating you? How is life treating you? ၼႆၶႃႈၼႃႇ။ Is everything okay? ၼႆၶႃႈၼေႃႈ။ Is everything okay? How have you been? How have you been? ၼႆၶႃႈၼႃႇ။ ဢေႃႈၶႃႈ ၽိုၵ်းလၢတ်ႈၵၼ်ၵူႈဝၼ်းၶႃႈၼေႃႈ ႁဝ်းၶႃႈတေလႆႈတွင်းလႆႈၶႃႈၼႃႇ။ ဢၼ်လွင်ႈၸိူင်ႉၼႆၼႆႉ ပိူၼ်ႈတေထၢမ်ၵၼ်ပဵၼ်လွင်ႈထမ်ႇမတႃႇၶႃႈၼေႃႈ တီႈႁဝ်းၶႃႈတေတွင်းလႆႈႁူႉၼေႃႈ။ လႄႈၵေႃႈ မိူၼ်ၸိူင်ႉၼင်ႇဝႃႈ မိူဝ်ႈၼႆႉ ၵူၼ်းၵေႃႈ ပိူၼ်ႈၵေႃႈဢမ်ႇတေထၢမ် ပိူၼ်ႈၵေႃႈဢမ်ႇတေထၢမ် တေဢမ်ႇထၢမ်ႁဝ်းၵႂၢမ်းၵဝ်ႇၵႂၢမ်းလဵဝ် တီႈမိူၼ်ၸိူင်ႉဝႃႈ How are you? How are you? How are you? ၼႆ တႃႇၵူႈၶၢဝ်းယၢမ်းၶႃႈၼႃႇ။ ပိူၼ်ႈၵေႃႈတေမီးၶႂၢမ်းထၢမ်တီႈဝႃႈမၼ်းပႅၵ်ႇပိူင်ႈၵၼ်ၵႂႃႇ တႄႇလဝၼ်းတႄႇလပွၵ်ႈ မိူၼ်ၸိူင်ႉၼင်ႇဝႃႈ ႁဝ်းၶႃႈမိုတ်ႈၵၼ်တင်းႁဝ်းမွၵ်ႈၵႃႈႁိုဝ်ၼႆၶႃႈၼေႃႈ။ ပေႃးၵူၼ်းတီႈႁဝ်းဢမ်ႇပေႃးႁူႉၸၵ်းတႄႉ ႁဝ်းဢမ်ႇယၢမ်ႈႁူႉၸၵ်းသေပွၵ်ႈတႄႉ ပိူၼ်ႈၵေႃႈတေထၢမ်ဝႃႈ How are you? ၼႆမဵဝ်းလဵဝ်ၵူၺ်းၶႃႈၼေႃႈ။ တႄႇဝႃႈ ပေႃးၵူၼ်းတီႈႁဝ်းႁူႉၸၵ်းယဝ်ႉၼႆၵေႃႈ ႁဝ်းလိူမ်ႈမိုတ်ႈၵၼ်မႃးဢိတ်းၼႆ ပိူၼ်ႈၵေႃႈတေထၢမ်တီႈမၼ်းတႅၵ်ႇတၢင်ႇၵၼ်ၵႂႃႇၼႆၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ မိူဝ်ႈၼႆႉတႄႉၵေႃႈ မီးၵႃႈၼၼ်ႉၵူၺ်းၶႃႈၼေႃႈ။ ပေႃးဝႃႈ ၶလိပ်ႉတၢင်းၼႃႈမႃးၼႆၶႃႈ ႁဝ်းၸင်ႇတေႁဵတ်းဢွၵ်ႇမႃး တႃႇတေၶႂ်ႈတွပ်ႇၶႂၢမ်းထၢမ် တီႈႁဝ်းၶႃႈႁဵၼ်းၵႂႃႇၸွမ်းၵၼ်မိူဝ်ႈၼႆႉၼႆၶႃႈၼႃႇ ဝႃႈႁဝ်းၶႃႈတေလႆႈတွပ်ႇၸိူင်ႉႁိုဝ်ၼႆ တေလႆႈလၢတ်ႈၸိူင်ႉႁိုဝ်ၼႆၵေႃႈ တႃႇၶလိပ်ႉတၢင်းၼႃႈမႃး ပိုတ်ႇတူၺ်းၸွမ်းၵၼ်ၶႃႈ ဝႃႈမၼ်းမီးၸိူင်ႉႁိုဝ်ၽွင်ႈၼႆ။ ဢေႃႈၶႃႈ မိူဝ်ႈၼႆႉတႄႉၵေႃႈ ၶႃႈႁဝ်းယွၼ်းလိုဝ်ႈၵႂႃႇၵွၼ်ႇၶႃႈၼေႃႈ။ In the next video, we are going to learn how to respond to those questions. I will see you again soon. Thank you for watching. Bye bye. မႂ်ႇသုင်ၶႃႈ ၸင်ႇၵွႆႈႁူပ်ႉထူပ်းၵၼ်မႂ်ႇၶႃႈ။